ၶဝ်ၶႃႈ မီးမႃးၸွမ်းၸၢင်ႈ ၸွမ်းၼႃႈႁဝ်းၶဝ် တင်းတီႈတူႈႁဝ်းၶဝ် တင်းႁေႃတင်းႁိူၼ်း ၼႆႉၵေႃႈ ယူႇတလၢတ်ႈၼႆႉ လႆႈမႃးႁူမ်ႈႁွမ်း ၸွမ်းႁဝ်းၶႃႈ 200 ဝၢတ်ႇ။ ၼၼ်ႉၶဝ်ၶႃႈ မီးမႃးၼႃႈ ၸဝ်ႈဢိင် ၸွႆႈႁဝ်းၶႃႈ ၸွႆႈႁဝ်းၶဝ် လုၵ်ႈၼၢင်း တင်းႁေႃတင်းႁိူၼ်း ၼႆႉၵေႃႈ လႆႈမႃးႁူမ်ႈႁွမ်း ၸွမ်းႁဝ်းၶႃႈ 200 ဝၢတ်ႇ။ ၼၼ်ႉၶဝ်ၶႃႈ ယင်းမီးမႃးထႅင်ႈ ၼၢင်းၸၢမ်သူႇႁဝ်းၶဝ် ၼႆႉၵေႃႈ လူဝ်ႇပၼ် ၸၢမ်ၵေႃႉ ၸၢမ်ၵႂႃႇ ၼႆႉၵေႃႈ လႆႈမႃးႁူမ်ႈႁွမ်း ၸွမ်းႁဝ်းၶႃႈ 100 ဝၢတ်ႇ။ ၼၼ်ႉၶဝ်ၶႃႈ ယင်းမီးမႃးထႅင်ႈ တင်းၸၢႆးၸၢမ် တင်းၸၢမ်ႁဝ်းၶဝ် တင်းႁေႃတင်းႁိူၼ်း ၼႆႉၵေႃႈ လူဝ်ႇပၼ် ၸဝ်ႈၵူႈၵေႃႉ ၸၢမ်ၵႂႃႇ ၼႆႉၵေႃႈ လႆႈမႃးႁူမ်ႈႁွမ်း ၸွမ်းႁဝ်းၶႃႈ 100 ဝၢတ်ႇ။ ၼၼ်ႉၶဝ်ၶႃႈ မီးမႃးထႅင်ႈ တင်းၸၢႆးၸၢမ်ႁဝ်းၶဝ် ၼၢင်းမွၼ်းႁဝ်းၶဝ် လုၵ်ႈၼၢင်း ၼၢင်းၸဵင် ၼႆႉၵေႃႈ လႆႈမႃးႁူမ်ႈႁွမ်း ၸွမ်းႁဝ်းၶႃႈ 200 ဝၢတ်ႇ။ ၼၼ်ႉၶဝ်ၶႃႈ ယင်းမီးမႃးထႅင်ႈ ပီႈၼၢင်းပၼ်ႇႁဝ်းၶဝ် ပီႈၼၢင်းတေႃႇႁဝ်းၶဝ် လုၵ်ႈမိူင်းၸွၵ်ႉမီး ၼႆႉၵေႃႈ လူဝ်ႇပၼ် ပေႃႈမႄႈ ၸဵင်ၵၢပ်ႈဝႃႈ ၼႆႉၵေႃႈ လႆႈမႃး